လုၵႃႇ ဢၶၢၼ်းလူင် 21။ မီးဝၼ်းၼိုင်ႈ ၼႂ်းမိူဝ်ႈဢၼ်ၸဝ်ႈယေႇသု ယင်းသင်ႇသွၼ်ပၼ် တီႈၵူၼ်းတင်းလၢႆ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈယူႇလႄႈ ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇယူႇၼၼ်ႉၸိုင် ယိူၵ်ႈပရေႃးႁဵၵ်ႈလူင် ဢိၵ်ႇတင်းသြႃႇမေႃၵျၢမ်းထမ်ႇမႃႉၶဝ် ဢိၵ်ႇတင်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ်တင်းလၢႆ မႃးတီႈမၼ်းၸဝ်ႈလႄႈ လဝ်ႈထၢမ်ဝႃႈ၊ မႂ်းမီးဢၶႂၢင်ႉဢႃႇၼႃႇၸိူဝ်ႉႁိုဝ်လႄႈ မႃးႁဵတ်းၸိူဝ်ႉၼင်ႇၼႆ။ ၽူႈလႂ်ပၼ်ဢၶႂၢင်ႉဢႃႇၼႃႇၼၼ်ႉ တီႈမႂ်းဝႃႈၼႆ မွၵ်ႇလၢတ်ႈႁဝ်းတႃႉ၊ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ တေႃႈလဵဝ်ၼႆႉ ႁႂ်ႈၵဝ်လႆႈထၢမ်သူၵႂၢမ်းၶေႃႈၼိုင်ႈလူး။ ဢၶႂၢင်ႉဢႃႇၼႃႇဢၼ် သြႃႇယေႃးႁၢၼ်ႇပၼ်မၢင်ႇၵလႃႇပတိၸမ်ႇၼၼ်ႉ လုၵ်ႉသေၵႃႈတီႈၽြႃးပဵၼ်ၸဝ်ႈမႃးႁိုဝ်၊ ဢမ်ႇၼၼ်ၵေႃႈ လုၵ်ႉသေၵႃႈတီႈၵူၼ်းမႃးႁိုဝ် ဝႃႈၼႆ သူၶိုၼ်းလၢတ်ႈတႃႉ၊ ဝႃႈၼင်ႇၼႆဢေႃႈ။ ၶဝ်ၼင်ႇၵၼ် ဢွၼ်ၵၼ်ၽွမ်ႉၵၼ် ၶႆႈၸႂ်လႄႈဝႃႈ၊ ႁဝ်းတေလႆႈဝႃႈၸိူဝ်ႉႁိုဝ်။ ပေႃးႁဝ်းဝႃႈ လုၵ်ႉသေၵႃႈတီႈၽြႃးပဵၼ်ၸဝ်ႈမႃး ဝႃႈၼႆၸိုင် မၼ်းတေဝႃႈ၊ ပေႃးၼႆ ႁဵတ်းသင်လႄႈ သူဢမ်ႇယုမ်ႇမၢတ်ႈသြႃႇယေႃးႁၢၼ်ႇ ဝႃႈၼႆယဝ်ႉ။ ပေႃးႁဝ်းဝႃႈ လုၵ်ႉသေၵႃႈတီႈၵူၼ်းမႃး ဝႃႈၼႆၸိုင် ၵွပ်ႈပိူဝ်ႈၵူၼ်းတင်းလၢႆ ယုမ်ႇမၢတ်ႈလွင်ႈသြႃႇယေႃးႁၢၼ်ႇ ပဵၼ်ပရေႃးၽႅတ်ႈပႃးၼိုင်ႈၼၼ်ႉလႄႈ ၶဝ်တေဢဝ်မၢၵ်ႇႁိၼ်ပိုတ်ႇသႂ်ႇႁဝ်းယဝ်ႉ၊ ဝႃႈၼင်ႇၼႆဢေႃႈ။ ၵွပ်ႈၼႆလႄႈ ၶဝ်ၶိုၼ်းလၢတ်ႈလႄႈဝႃႈ၊ လုၵ်ႉသေၵႃႈတီႈလႂ်မႃး ႁဝ်းဢမ်ႇႁူႉၶႃႈ၊ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၶိုၼ်းလၢတ်ႈတီႈၶဝ်လႄႈဝႃႈ၊ ပေႃးပဵၼ်ၼႆၸိုင် လွင်ႈဢၼ်ၵဝ်လႆႈ ဢၶႂၢင်ႉဢႃႇၼႃႇၵႃႈတီႈလႂ်မႃးၼၼ်ႉ ၵဝ်ၵေႃႈ တေဢမ်ႇမွၵ်ႇလၢတ်ႈပၼ်သူၵူၺ်း၊ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု ႁေႃးလၢတ်ႈၵႂၢမ်းဢုပမႃႇ တီႈၵူၼ်းတင်းလၢႆလႄႈ ဝႃႈၸမ်ႉ၊ မီးၵူၼ်းၵေႃႉၼိုင်ႈ ၽုၵ်ႇသူၼ်မၢၵ်ႇၸပဵတ်ႈလႄႈ ၶၢတ်ႈသူၼ်ၼၼ်ႉ ပၼ်တီႈၵူၼ်းႁဵတ်းသူၼ်ယဝ်ႉၸင်ႇ ဢွၵ်ႇတၢင်းၵႂႃႇယူႇႁိုင်ၼႃႇဢေႃႈ။ မိူဝ်ႈဢၼ်ထိုင်ၶိင်ႇဝိတ်းမၢၵ်ႇၸပဵတ်ႈၼၼ်ႉ မၼ်းပွႆႇၸႂ်ႉၵူၼ်းဢွၼ်ႇမၼ်းၵေႃႉၼိုင်ႈ ၵႂႃႇယွၼ်းဢဝ် ၵႃႈၶၢတ်ႈသူၼ်တီႈၵူၼ်းၶၢတ်ႈသူၼ်ၸိူဝ်းၼၼ်ႉဢေႃႈ။ ၵူၺ်းၵႃႈ ၵူၼ်းႁဵတ်းသူၼ်ၸိူဝ်းၼၼ်ႉ ပေႃႉထုပ်ႉၵူၼ်းဢွၼ်ႇၼၼ်ႉသေလႄႈ ပွႆႇပႅတ်ႈတူဝ်လႆမိုဝ်းပဝ်ႇၵႂႃႇဢေႃႈ။ မၼ်းသမ်ႉပွႆႇၸႂ်ႉၵူၼ်းဢွၼ်ႇတၢင်ႇၵေႃႉၵႂႃႇလႄႈ ၵူၼ်းႁဵတ်းသူၼ်ၸိူဝ်းၼၼ်ႉ သမ်ႉပေႃႉထုပ်ႉမၼ်း ယႃႉသရေႇမၼ်းသေလႄႈ ပွႆႇပႅတ်ႈတူဝ်လႆမိုဝ်းပဝ်ႇၵႂႃႇထႅင်ႈဢေႃႈ။ လိုၼ်းၼၼ်ႉ မၼ်းသမ်ႉပွႆႇၸႂ်ႉၵူၼ်းဢွၼ်ႇတၢင်ႇၵေႃႉ ထူၼ်ႈသၢမ်ၵႂႃႇထႅင်ႈလႄႈ ၶဝ်ပေႃႉထုပ်ႉမၼ်း ႁႂ်ႈမၼ်းလႆႈႁွႆးၶွၼ်ႉႁွႆးတၢမ်ႇ ၼမ်ၼႃႇသေလႄႈ ႁေႃႈမၼ်းဢွၵ်ႇပႅတ်ႈဢေႃႈ။ မိူဝ်ႈၼၼ်ႉ ၸဝ်ႈသူၼ်ၼၼ်ႉလၢတ်ႈလႄႈဝႃႈ၊ ၵဝ်တေလႆႈႁဵတ်းၸိူဝ်ႉၼင်ႇႁိုဝ်။ ၵဝ်တၵ်းပွႆႇၸႂ်ႉလုၵ်ႈႁၵ်ႉၵဝ်ၼႆႉၵႂႃႇဢေႃႈ။ ၸၢင်ႈၶႄးၶဝ်တေရူဝ်ႇသေႇၵူဝ်ယမ်မၼ်းဢေႃႈ ဝႃႈၼႆဢေႃႈ။ ၵူၺ်းၵႃႈ မိူဝ်ႈဢၼ်ၵူၼ်းႁဵတ်းသူၼ်ၸိူဝ်းၼၼ်ႉ ႁၼ်မၼ်းၸိုင် ၶဝ်ၼင်ႇၵၼ်လၢတ်ႈတီႈၵၼ်လႄႈဝႃႈ၊ ၵေႃႉၼႆႉပဵၼ်လုၵ်ႈၸၢႆး ဢၼ်ၶၢမ်ႇဢမူၺ်ႇဢေႃႈ။ ႁဝ်းဢွၼ်ၵၼ်ဢဝ်မၼ်းတၢႆတႃႉႁဝ်း။ ပေႃးႁဝ်းႁဵတ်းၸိူဝ်ႉၼင်ႇၼႆၸိုင် ႁဝ်းတေလႆႈဢမူၺ်ႇမၼ်းယဝ်ႉ ဝႃႈၼင်ႇၼႆယဝ်ႉၸင်ႇ ႁေႃႈမၼ်းဢွၵ်ႇၵႃႈၼွၵ်ႈသူၼ်သေလႄႈ ဢဝ်မၼ်းတၢႆပႅတ်ႈသေဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ၸဝ်ႈသူၼ်ၼၼ်ႉ တၵ်းမႃးႁဵတ်းၸိူဝ်ႉၼင်ႇႁိုဝ် တီႈၵူၼ်းႁဵတ်းသူၼ်ၸိူဝ်းၼၼ်ႉ။ မၼ်းၼၼ်ႉ တၵ်းမႃးလႄႈ ဢဝ်တၢႆပႅတ်ႈၶဝ်ၸိူဝ်းဢၼ်ႁဵတ်းသူၼ်ၼၼ်ႉသေယဝ်ႉ တၵ်းဢဝ်သူၼ်ၼၼ်ႉ ၶၢတ်ႈပၼ်ပိူၼ်ႈတၢင်ႇၵေႃႉဢေႃႈ။ မၼ်းၸဝ်ႈဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၵူၼ်းတင်းလၢႆ လႆႈငိၼ်းၵႂၢမ်းၼၼ်ႉၸိုင် ၶဝ်လၢတ်ႈလႄႈဝႃႈ၊ ဢမ်ႇပဵၼ်ၸိူဝ်ႉၼင်ႇၼၼ်ၵူၺ်း၊ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ယႅၵ်ႉတူၺ်းၶဝ်သေယဝ်ႉ လၢတ်ႈလႄႈဝႃႈ၊ ပေႃးပဵၼ်ၸိူဝ်ႉၼင်ႇၼႆၸိုင် ၵႃႈၼႂ်းၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ မၢၵ်ႇႁိၼ်ဢၼ်ၵူၼ်းႁဵတ်းႁိူၼ်းတိူၵ်ႈၶဝ် ဢမ်ႇမၢတ်ႈမီးၵႃႈၶၼ်ၵႃႈသင်လႄႈ ပႄႇပႅတ်ႈဝႆႉၼၼ်ႉ ၵမ်းလိုၼ်းၸိုင် လႆႈပဵၼ်မၢၵ်ႇႁိၼ်ႁူဝ်ၸိင်ႇတိူၵ်ႈဢေႃႈ၊ ဝႃႈၼင်ႇၼႆၼၼ်ႉ ၶႂ်ႈဝႃႈၸိူဝ်ႉၼင်ႇႁိုဝ်။ ၽူႈလႂ်သေဢမ်ႇဝႃႈ ၵေႃႉဢၼ်တူၵ်းသႂ်ႇၵႃႈၼိူဝ်မၢၵ်ႇႁိၼ်ၼႆႉၼၼ်ႉ ၵေႃႉၼၼ်ႉ တၵ်းပဵၼ်ပွတ်းပဵၼ်တွၼ်ႈၵႂႃႇဢေႃႈ။ ၵႃႈၼိူဝ်ၽူႈလႂ်သေဢမ်ႇဝႃႈ ၵေႃႉဢၼ်မၢၵ်ႇႁိၼ်ၼႆႉတူၵ်းသႂ်ႇၼၼ်ႉၵေႃႈ ၵေႃႉၼၼ်ႉ တၵ်းလႅဝ်ပဵၼ်ၽွင်ၵႂႃႇဢေႃႈ ဝႃႈၼင်ႇၼႆဢေႃႈ။ သြႃႇမေႃၵျၢမ်းထမ်ႇမႃႉၶဝ် တင်းယိၵ်ႈပရေႃးႁဵတ်ႈလူင်တင်းလၢႆ ဢၢင်ႈတၵ်းတီႉဢဝ်ၸဝ်ႈယေႇသု ယၢမ်းၼၼ်ႉၵမ်းလဵဝ် ပိူဝ်ႈဢၼ်ၶဝ်ႁူႉမၼ်းၸဝ်ႈ ဢဝ်ၵႂၢမ်းဢုပမႃႇၼႆႉလႄႈ လၢတ်ႈၶိတ်ႈၶဝ်ၼၼ်ႉဢေႃႈ။ ၵူၺ်းၵႃႈ ၶဝ်ၵူဝ်ၵူၼ်းတင်းလၢႆၸိူဝ်းၼၼ်ႉဢေႃႈ။ ပိူဝ်ႈၼႆလႄႈ ၶဝ်ပႂ်ႉထႃႈဢၶႂၢင်ႉ ဢၼ်သင်ႇထုၵ်ႇၼၼ်ႉယူႇသေလႄႈ ပၼ်သူးလၢပ်ႈ တီႈၵူၼ်းၵမ်ႈၽွင်ႈ ႁႂ်ႈၶဝ်ႁဵတ်းႁၢင်ႈပဵၼ်ၵူၼ်းသိုဝ်ႈတေႃႇ ၵႂႃႇထၢမ်မၼ်းၸဝ်ႈ ပုၼ်ႈၶဝ်တေႁႃတၢင်းၽိတ်း ၼႂ်းၵႂၢမ်းမၼ်းၸဝ်ႈလၢတ်ႈၼၼ်ႉသေယဝ်ႉ ဢဝ်မၼ်းၸဝ်ႈ ဢၢပ်ႈၼႂ်းမိုဝ်း ၶုၼ်ၸွမ်မိူင်းၼၼ်ႉဢေႃႈ။ ၵူၼ်းၵိၼ်သူးလၢပ်ႈၸိူဝ်းၼၼ်ႉၵေႃႈ လၢတ်ႈတီႈမၼ်းၸဝ်ႈလႄႈဝႃႈ၊ သြႃႇၸဝ်ႈ၊ ႁဝ်းၶႃႈႁူႉလွင်ႈဢၼ်ၸဝ်ႈႁဝ်း ႁေႃးလၢတ်ႈသင်ႇသွၼ် တီႈၸိုဝ်ႈတီႈၸႂ်ႈၼၼ်ႉၶႃႈဢေႃႈ။ ႁဝ်းၶႃႈႁူႉလွင်ႈဢၼ်ၸဝ်ႈႁဝ်း ဢမ်ႇထွၵ်ႈလူၺ်ႈၼႃႈၵူၼ်းလႄႈ သွၼ်ပၼ်သဵၼ်ႈတၢင်းၽြႃးပဵၼ်ၸဝ်ႈ ၸိုဝ်ႈၸိုဝ်ႈၸႂ်ႈၸႂ်ႈၼၼ်ႉယူႇၶႃႈဢေႃႈ။ ၸွမ်းၼင်ႇပိင်းၺၢပ်ႈတြႃး ႁဝ်းၶႃႈမီးၼႆႉ ၸွင်ႇႁဝ်းၶႃႈထုၵ်ႇလီ ထမ်းၶွၼ်ႇတီႈၶုၼ်ႁေႃၶမ်း ၵေႇသႃႇၶႃႈႁိုဝ်း၊ ဢမ်ႇထုၵ်ႇလီထမ်းၶႃႈႁိုဝ်း ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ႁူႉႁၼ်ပရိယႄႇၶဝ်ယဝ်ႉၸင်ႇ လၢတ်ႈတီႈၶဝ်လႄႈဝႃႈ၊ ဢဝ်ငိုၼ်းၶႅပ်းၼိုင်ႈ ၼႄၵဝ်လူး။ ၵႃႈတီႈၶႅပ်းငိုၼ်းၼႆႉ မီးပုင်ႇႁၢင်ႈၽူႈလႂ် တႅမ်ႈၸိုဝ်ႈၽူႈလႂ်ဝႆႉ ဝႃႈၼင်ႇၼႆလႄႈ၊ ပဵၼ်ပုင်ႇႁၢင်ႈတင်းၸိုဝ်ႈသဵင် ၶုၼ်ႁေႃၶမ်းၵေႇသႃႇၶႃႈဢေႃႈ ဝႃႈၼႆ ၶဝ်ၶိုၼ်းလၢတ်ႈဢေႃႈ။ ၸဝ်ႈယေႇသု လၢတ်ႈလႄႈဝႃႈ၊ လီယဝ်ႉ၊ ပေႃးပဵၼ်ၼႆၸိုင် ဢဝ်ၶွင်ၶုၼ်ႁေႃၶမ်းၵေႇသႃႇ ပၼ်တီႈၶုၼ်ႁေႃၶမ်းၵေႇသႃႇတႃႉ၊ ၶွင်ၽြႃးပဵၼ်ၸဝ်ႈၵေႃႈ ဢဝ်ပၼ်တီႈၽြႃးပဵၼ်ၸဝ်ႈတႃႉ ဝႃႈၼင်ႇၼႆဢေႃႈ။ ၵႃႈတီႈၽၢႆႇၼႃႈၵူၼ်းတင်းလၢႆၼၼ်ႉ ၶဝ်ဢမ်ႇၸၢင်ႈႁႃတၢင်းၽိတ်း ၶေႃႈၵႂၢမ်းမၼ်းၸဝ်ႈလၢတ်ႈၼၼ်ႉ၊ ၵူၺ်းလႆႈဢၢမ်းယူႇသေလႄႈ ယူႇတဵတ်ႇတဵတ်ႇဝႆႉယူႇဢေႃႈ။ ၵူၼ်းၵိူင်းၸတုၵေးၶဝ်ၵမ်ႈၽွင်ႈ မႃးၵႃႈတီႈၸဝ်ႈယေႇသုဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်ၵိူင်းဢၼ်လၢတ်ႈဝႃႈ ၵူၼ်းတၢႆ ဢမ်ႇၸၢင်ႈလုၵ်ႉၶိုၼ်းလိပ်းမႃး ဝႃႈၼင်ႇၼႆဢေႃႈ။ ၶဝ်လဝ်ႈလၢတ်ႈလႄႈဝႃႈ၊ သြႃႇၸဝ်ႈ၊ မူဝ်းသေႇတႅမ်ႈပိင်းၺၢပ်ႈတြႃးပုၼ်ႈႁဝ်းၶႃႈလႄႈဝႃႈ၊ ပေႃးသေၵေႃႉသေၵူၼ်း မီးမေးသမ်ႉ ဢမ်ႇမီးလုၵ်ႈလႄႈ တၢႆၵႂႃႇၸိုင်၊ ၼွင်ႉၸၢႆးမၼ်းတၵ်းလႆႈ သိုပ်ႇဢဝ်မႄႈမၢႆႈၼၼ်ႉ ႁႂ်ႈၸိူဝ်ႉၶိူဝ်းပီႈဢၢႆႈမၼ်း သိုပ်ႇၵႂႃႇဢမ်ႇၶၢတ်ႇဢေႃႈ ဝႃႈၼႆ မီးဝႆႉယဝ်ႉၶႃႈယဝ်ႉ။ တေႃႈလဵဝ်ၼႆႉ မီးၶဝ်ၸဵတ်းၵေႃႉပီႈၼွင်ႉဢေႃႈ။ ပီႈဢၢႆႈၵေႃႉယႂ်ႇၼၼ်ႉ ဢဝ်မေးသေယဝ်ႉ ဢမ်ႇမီးလုၵ်ႈလႄႈ တၢႆၵႂႃႇသေဢေႃႈ။ ၵမ်းၼၼ်ႉ ၵေႃႉပဵၼ်ၼွင်ႉတၢမ်းမၼ်း သိုပ်ႇဢဝ်မႄႈယိင်းၼၼ်ႉ သမ်ႉဢမ်ႇမီးလုၵ်ႈလႄႈ တၢႆၵႂႃႇသေဢေႃႈ။ မိူၼ်ၼင်ႇၼၼ် ၶဝ်ပီႈၼွင်ႉတင်းၸဵတ်းၵေႃႉ ၵေႃႉၼိုင်ႈယဝ်ႉၵေႃႉၼိုင်ႈ သိုပ်ႇဢဝ်မႄႈယိင်းၵေႃႉၼၼ်ႉသေၵေႃႈ သမ်ႉဢမ်ႇမီးလုၵ်ႈသေလႄႈ တၢႆၵႂႃႇၵူႈၵေႃႉဢေႃႈ။ လိုၼ်းၼၼ်ႉ မႄႈယိင်းၼၼ်ႉၵေႃႈ တၢႆၵႂႃႇၶႃႈဢေႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇၼၼ်လႄႈ ၼႂ်းမိူဝ်ႈဝၼ်းဢၼ် ၵူၼ်းတၢႆလုၵ်ႉၶိုၼ်းလိပ်းၼၼ်ႉ မႄႈယိင်းၼၼ်ႉ တၵ်းပဵၼ်မေးၵေႃႉလႂ်ၶႃႈ။ ၶဝ်တင်းၸဵတ်းၵေႃႉ လႆႈဢဝ်မႄႈယိင်းၼၼ်ႉ မႃးယဝ်ႉၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ ၵူၼ်းယိင်းၵူၼ်းၸၢႆး ၸူဝ်ႈၼႆႉၸၢတ်ႈၼႆႉ ဢဝ်ၽူဝ်ဢဝ်မေးဢေႃႈ။ ၼႂ်းဝႃႈၼၼ်သေၵေႃႈ ၵူၼ်းယိင်းၵူၼ်းၸၢႆး ၸိူဝ်းဢၼ်ထုၵ်ႇၵိူင်ႇႁႂ်ႈလႆႈလုၵ်ႉၶိုၼ်းလိပ်းၼၼ်ႉၸမ်ႉ ၼႂ်းၸူဝ်ႈဢသၢၵ်ႈတၢၼ်း ၸၢတ်ႈၼႃႈၼၼ်ႉ ၶဝ်ဢမ်ႇဢဝ်ၽူဝ်ဢဝ်မေး၊ ၶဝ်ပဵၼ်ၸိူဝ်ႉၼင်ႇတမၢၼ်ႇၵၢင်ႁၢဝ်လႄႈ ဢမ်ႇထဝ်ႈဢမ်ႇတၢႆ။ ၵွပ်ႈပိူဝ်ႈၶဝ်လုၵ်ႉၶိုၼ်းလိပ်းၼၼ်ႉ ၶဝ်ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈဢေႃႈ။ လွင်ႈဢၼ်ၵူၼ်းတၢႆလုၵ်ႉၶိုၼ်းလိပ်းၸိုင် မူဝ်းသေႇ ယင်းၶၢမ်ႇသၢၵ်ႈသေႇဝႆႉ ၼႂ်းလွင်ႈတၢင်းဢၼ်ယုမ်ႉၾႆးမႆႈၼၼ်ႉ မၼ်းႁွင်ႉထႃႇဝရႃႉၽြႃးလႄႈဝႃႈ ၽြႃးဢႃႇပြႃႇႁၢမ်ႇ၊ ၽြႃးဢိၸၢၵ်ႈ၊ ၽြႃးယႃႇၵုပ်ႈ ဝႃႈၼႆယူႇဢေႃႈ။ မၼ်းၸဝ်ႈပဵၼ်ၽြႃးၶဝ်ၸိူဝ်းဢၼ်တၢႆယဝ်ႉၼၼ်ႉဢမ်ႇၸႂ်ႈ၊ ပဵၼ်ၽြႃးၶဝ်ၸိူဝ်းဢၼ်ဢသၢၵ်ႈလိပ်းယူႇၼၼ်ႉဢေႃႈ။ ၵူၼ်းတင်းသဵင်ႈတင်းလူင် ဢသၢၵ်ႈလိပ်းယူႇတီႈၽြႃးပဵၼ်ၸဝ်ႈဢေႃႈ ဝႃႈၼင်ႇၼႆဢေႃႈ။ သြႃႇမေႃၵျၢမ်းထမ်ႇမႃႉၶဝ်ၵမ်ႈၽွင်ႈ ၶိုၼ်းလဝ်ႈလၢတ်ႈလႄႈဝႃႈ၊ သြႃႇၸဝ်ႈ၊ ၵႂၢမ်းၸဝ်ႈႁဝ်း ပဵၼ်ၵႂၢမ်းတွပ်ႇဢၼ်လီဢေႃႈ ဝႃႈၼင်ႇၼႆဢေႃႈ။ ၵမ်းလိုၼ်း ၶဝ်ဢမ်ႇႁတ်းလဝ်ႈထၢမ်ထႅင်ႈ သေၶေႃႈသေၵမ်းလႄႈယူႇဢေႃႈ။ ၸဝ်ႈယေႇသု လၢတ်ႈတီႈၶဝ်လႄႈဝႃႈ၊ ၸဝ်ႈၶရိၸ်ႈပဵၼ်ၸိူဝ်ႉၶိူဝ်းတႃႇဝိတ်ႈ ဝႃႈၼႆ ႁဵတ်းႁိုဝ်လႄႈဝႃႈလႆႈ။ တူဝ်တႃႇဝိတ်ႈယင်းလၢတ်ႈဝႃႈ ၼႂ်းၵျၢမ်းလိၵ်ႈႁဵတ်းၵႂၢမ်းသႃႇလမ်ႇလႄႈဝႃႈၸမ်ႉ၊ ထႃႇဝရႃႉၽြႃး လၢတ်ႈတီႈၸဝ်ႈၵဝ်ၶႃႈလႄႈဝႃႈ၊ ၼင်ႈယူႇၽၢႆႇၶႂႃမိုဝ်းၵဝ်ၼႆႉ တေႃႇထိုင်ၵဝ်ဢဝ်ရၢၼ်ႇသူႇမႂ်းတင်းလၢႆ တမ်းဝႆႉၸိူဝ်ႉၼင်ႇၶူင်ႇတီႈတမ်းတိၼ်မႂ်းၼၼ်ႉတႃႉ ဝႃႈၼင်ႇၼႆဢေႃႈ။ ပိူဝ်ႈဢၼ်တႃႇဝိတ်ႈယင်းႁွင်ႉမၼ်းၸဝ်ႈဝႃႈ ၸဝ်ႈၵဝ်ၶႃႈ ဝႃႈၼႆယူႇၸိုင်၊ ၸဝ်ႈၶရိၸ်ႈပဵၼ်လုၵ်ႈတႃႇဝိတ်ႈ ဝႃႈၼႆ ႁဵတ်းႁိုဝ်လႄႈဝႃႈလႆႈ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၵူၼ်းတင်းလၢႆ ယင်းတိုၵ်ႉထွမ်ႇငိၼ်းယူႇၼၼ်ႉၸိုင်၊ မၼ်းၸဝ်ႈလၢတ်ႈတီႈတပႄးၸဝ်ႈတင်းလၢႆလႄႈဝႃႈ၊ ႁဵတ်းသတိတီႈသြႃႇမေႃၵျၢမ်းထမ်ႇမႃႉတင်းလၢႆတႃႉ။ ၶဝ်ၼၼ်ႉ ၸိူၵ်ႈၼုင်ႈသိူဝ်ႈၶူဝ်းဢၼ်ယၢဝ်းၼႃႇလႄႈ လႄႇၵႂႃႇလႄႇမႃးယူႇ၊ မီးဢလူဝ်ႇၶႂ်ႈႁႂ်ႈပိူၼ်ႈၵူဝ်ယမ်ၶဝ်လႄႈ တၵ်ႉလၢတ်ႈၶဝ်ၵႃႈၼႂ်းၵၢင်ၵၢတ်ႇလႂ်၊ လိူၵ်ႈတီႈၼင်ႈတီႈၸၼ်ႉသုင် ၵႃႈၼႂ်းၸရွပ်ႈႁေႃးတြႃးလႂ်၊ ဢိၵ်ႇတင်း တီႈၼင်ႈဢၼ်လီဢၼ်ၵျႃႉ ၵႃႈၼႂ်းပွႆးလႂ်ဢေႃႈ။ ၶဝ်ၸၢင်ႈပေႉၵိၼ်ႁိမ်ၵိၼ် ႁိူၼ်းယေးမႄႈမႂ်ႈလႂ်လႄႈ ၸၢင်ႈႁဵတ်းႁၢင်ႈသူးတွင်း လူၺ်ႈၶေႃႈၵႂၢမ်းဢၼ်ယၢဝ်းၼႃႇၼၼ်ႉဢေႃႈ။ ၶဝ်ၼၼ်ႉ ယဵင်ႈၶႅၼ်းတၵ်းလႆႈၶၢမ်ႇတၢမ်ႇဢပျတ်ႈ ဢၼ်ယႂ်ႇၼႃႇဢေႃႈ ဝႃႈၼင်ႇၼႆဢေႃႈ။ လုၵႃႇ ဢၶၢၼ်းလူင် 21။ ၸဝ်ႈယေႇသု လဵဝ်တူၺ်းႁွပ်ႈႁွပ်ႈလႄႈ ႁၼ်ၵူၼ်းမၢၵ်ႈၵူၼ်းမီးတင်းလၢႆ ဢွၼ်ၵၼ်လူႇငိုၼ်း ၵႃႈတီႈတိုၵ်းငိုၼ်းလူႇ ၵျွင်းပိၵ်ႈမၢၼ်ႇၸဝ်ႈယူႇၼၼ်ႉဢေႃႈ။ ၵမ်းၼၼ်ႉ မႄႈမၢႆႈၵူၼ်းၽၢၼ်ၵေႃႉၼိုင်ႈ မႃးလူႇငိုၼ်း ဢၼ်ပဵၼ်ၶႅပ်းတွင်းလႅင်သွင်ၶႅပ်းၼၼ်ႉၵေႃႈ မၼ်းၸဝ်ႈလႆႈႁၼ်သေယဝ်ႉ ၸင်ႇလၢတ်ႈလႄႈဝႃႈ၊ ၵဝ်ဝႃႈတီႈသူၸမ်ႉ၊ မႄႈမၢႆႈၵူၼ်းၽၢၼ်ၼႆႉ သႂ်ႇငိုၼ်းလူႇၼမ်သေပိူၼ်ႈ တင်းသဵင်ႈတင်းလူင်ယဝ်ႉ။ ၵွပ်ႈသင်လႄႈဝႃႈၸမ်ႉ၊ ၶဝ်ၸိူဝ်းၼၼ်ႉ ဢဝ်ငိုၼ်းဢၼ်လိူဝ်ၵႃႈၼႂ်းဢၼ်ၶဝ်မၢၵ်ႈမီးၼမ်ၼႃႇၼၼ်ႉ မႃးလူႇတၢၼ်းဢေႃႈ။ ၵူၺ်းၵႃႈ မႄႈမၢႆႈၵေႃႉဢၼ်ၽၢၼ်ၼႃႇၼႆႉၸမ်ႉ၊ ဢဝ်ၵႃႈဢၼ်မၼ်းမီးတင်းသဵင်ႈတင်းလူင် ဢၼ်လူဝ်ႇလဵင်ႉၸႂ်မၼ်းၼၼ်ႉ လူႇယဝ်ႉ ဝႃႈၼင်ႇၼႆဢေႃႈ။ ၸွမ်းၼင်ႇၵူၼ်းၵမ်ႈၽွင်ႈ ဢုပ်ႇၵုမ်ၵၼ် လွင်ႈတိုၵ်းၵျွင်းပိၵ်ႈမၢၼ်ႇၸဝ်ႈ ဢၼ်ဢဝ်တင်းမၢၵ်ႇႁိၼ်ၶၢဝ် ဢၼ်ႁၢင်ႈလီၼႃႇ ဢိၵ်ႇတင်း တႃႇၼႃႉတၢင်းလူႇၶဝ်ၼၼ်ႉ ႁၢင်ႈၶိုင်ဝႆႉၼၼ်ႉလႄႈ မၼ်းၸဝ်ႈလၢတ်ႈတီႈၶဝ်လႄႈဝႃႈ၊ ၵႃႈဢၼ်သူႁၼ်ယူႇတင်းသဵင်ႈတင်းလူင်ၼႆႉ ၶိင်ႇၵႃႇလႃႉဢၼ်မၢၵ်ႇႁိၼ်ၸိူဝ်းၼႆႉ တၵ်းဢမ်ႇၵေႃႇၵၼ်သေႁူၺ်ႇလႄႈ တၵ်းလႆႈၵိုၼ်ႇယႃႉပႅတ်ႈၵူႈႁူၺ်ႇၼၼ်ႉ တၵ်းႁွတ်ႈမႃးဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၵေႃႈ လဝ်ႈထၢမ်လႄႈဝႃႈ၊ သြႃႇၸဝ်ႈ၊ လွင်ႈတၢင်းၸိူဝ်းၼႆႉ တၵ်းပဵၼ်မႃးမိူဝ်ႈလႂ်ၶႃႈ။ ၼမိၵ်ႈလၵ်ႉၶၼႃႇ ဢၼ်တၵ်းၼႄပျႃးလွင်ႈတၢင်းၸိူဝ်းၼႆႉ ၸမ်ၶိင်ႇတၵ်းပဵၼ်မႃးၼၼ်ႉ တၵ်းမီးၸိူင်ႉၼင်ႇႁိုဝ်ၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ ႁဵတ်းသတိတႃႉ၊ ယႃႇပေႁႂ်ႈပိူၼ်ႈလႆႈပႅတ်ႉလႅၼ်သူ။ ၵူၼ်းၼမ်ၼႃႇ တေၶၢမ်ႇဢဝ်ၸိုဝ်ႈသဵင်ၵဝ်မႃးလႄႈ လၢတ်ႈဝႃႈ၊ ၵဝ်ပဵၼ်ၸဝ်ႈၼၼ်ႉယဝ်ႉ၊ သမ်ႉဝႃႈ၊ ၶိင်ႇၵႃႇလႃႉႁွတ်ႈမႃးယဝ်ႉ ဝႃႈၼႆၼၼ်ႉ ၼမ်ၼႃႇဢေႃႈ။ ယႃႇပေပႃးၵႂႃႇၸွမ်းၶဝ်။ မိူဝ်ႈဢၼ်သူလႆႈငိၼ်းသဵင်ၶဝ်တိုၵ်းသိုၵ်း ဢိၵ်ႇတင်း လွင်ႈတၢင်းဢၼ်လုၵ်ႉၽိုၼ်ႉ ၶတ်းတႃႉၵၼ်ၼၼ်ႉၸိုင်၊ ယႃႇႁႂ်ႈႁူဝ်ၸႂ်သူသၢၼ်ႇဝႆ။ လွင်ႈတၢင်းၸိူဝ်းၼႆႉ တၵ်းပဵၼ်မႃးဢွၼ်တၢင်းဢေႃႈ။ ၵူၺ်းၵႃႈ ၶိင်ႇၵႃႇလႃႉလိုၼ်းလင်သုတ်း ၸမ်တၵ်းႁွတ်ႈမႃးယဝ်ႉ ဝႃႈၼႆ ဢမ်ႇပႆႇလၢတ်ႈလႆႈလူးၵွၼ်ႇ။ လိုၼ်းသေၼၼ်ႉ ၵူၼ်းမဵဝ်းၼိုင်ႈ တၵ်းတိုၵ်းတေႃးၵၼ်တင်းၵူၼ်းမဵဝ်းၼိုင်ႈလႄႈ ၵူၼ်းမိူင်းၼိုင်ႈ တၵ်းၶတ်းတႃႉၵၼ်တင်းၵူၼ်းမိူင်းၼိုင်ႈဢေႃႈ။ ဢိင်ႇသၢၼ်ႇလူင်လႂ်၊ ၽေးၶဝ်ႈၵႃႈမၢၵ်ႇပႅင်းလႂ်၊ ဢိၵ်ႇတင်း ၽေးၵႃႇလႃႉႁႃႈလႅၼ်မိူင်းလႂ် တၵ်းပဵၼ်မႃးပဵၼ်တီႈပဵၼ်တီႈဢေႃႈ။ တၢင်းဢၼ်လၢၵ်ႇလၢႆးလီဢၢမ်း ဢိၵ်ႇတင်း လၵ်ႉၶၼႃႇ